ၶႃႈ မႂ်ႇသုင်ၶႃႈ။ ပူပ်ႉထူပ်းၵၼ်ထႅင်ႈ ဝၼ်းမိူဝ်ႈၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးလၢတ်ႈၵဵဝ်ႇၵပ်းလွင်ႈ ၵူၼ်းႁဝ်းၼိုင်ႈၵေႃႉၼႆႉၶႃႈၼေႃႈ၊ ပေႃးဝႃႈ တေမႃးႁဵတ်းၵၢၼ်ယဝ်ႉၼႆ ပေႃးမႃးထူပ်းၺႃးလွင်ႈယၢပ်ႇၽိုတ်ႇ လွင်ႈတုၵ်ႉၶ ဢဝ်ႁႅင်းၸႂ်တူၵ်း။ ၵမ်းၼႆႉ ၶႃႈတေမႃးလၢတ်ႈဝၼ်းမိူဝ်ႈၼႆႉ ၵဵဝ်ႇၵပ်းလွင်ႈ မူဝ်ႇတီႇဝေးသျိၼ်း ၵၢၼ်တူၼ်ႈႁႅင်းၸႂ် ၵႂၢမ်းတႆး ၼၼ်ႉၵေႃႈ ၵၢၼ်ပၼ်ႁႅင်းၸႂ်တူဝ်ၸဝ်ႈၵဝ်ႇၶႃႈၼေႃႈ။ ၵိူတ်ႇပဵၼ်ၵူၼ်းမႃးၼိုင်ႈၵေႃႉၼႆႉ ၽႂ်ၽႂ်ၵေႃႈယဝ်ႉ မၼ်းၵေႃႈတိုၼ်းမီးလွင်ႈၸႂ်တူၵ်း ဢၼ်ႁဝ်းၶႂ်ႈႁဵတ်း ဢၼ်ဢမ်ႇပဵၼ်မႃး ယဝ်ႉၵေႃႈ ၸႂ်သုၵ်ႉသၵ်ႉ။ ထႅင်ႈလွင်ႈၼိုင်ႈၵေႃႈ ဢၼ်ႁဝ်းယိူင်းဢၢၼ်းဝႆႉ ဢၼ်ဢမ်ႇပဵၼ်မႃးႁေ ဢဝ်ၸႂ်တူၵ်းႁေ ထိုင်လိုၼ်းသုတ်းမႃး ထိုင်တီႈႁဝ်း ပေႃးသုမ်းၸၢတ်ႈပၢၼ်ႁဝ်းၵႂႃႇ ဝႃႈမီးတင်းၼမ်။ ၵမ်းၼႆႉၵေႃႈ တီႈၼႆႈ ၶႃႈၶႂ်ႈမႃးပၼ် ၼေႃႇလဵတ်ႉၵေႃႈဝႃႈ သျႄးရိင်းၵၼ်ၵေႃႈဝႃႈ ၵဵဝ်ႇၵပ်းလွင်ႈတၢင်းႁူႉ တႃႇႁဝ်းတေမီးႁႅင်းၸႂ် သိုပ်ႇတေႃႇသူမိူဝ်းၼႃႈၵၼ်ၼေႃႈ။ ပေႃးတေမႃးလၢတ်ႈၶိုၼ်းလွင်ႈ ၵဵဝ်ႇၵပ်းလွင်ႈၵၢၼ်တူၼ်ႈႁႅင်းၸႂ်ၼႆႉၼႆႉ ဢၼ်ၶႃႈလႆႈၸႂ်လႄႈသေပိူၼ်ႈ ၵဵဝ်ႇၵပ်းလွင်ႈ တႃႇႁဝ်းတေမီးႁႅင်းၸႂ်ၵႂႃႇမိူဝ်းၼႃႈၼၼ်ႉၼႆႉ ၶႃႈၵေႃႈမီးဢႃႈ လွင်ႈၸႂ်တူၵ်းၼႆႉ။ ၵူၺ်းၼႃႇ ပေႃးၶႃႈၸႂ်တူၵ်းမႃး ပေႃးၶႃႈၸႂ်သုၵ်ႉသၵ်ႉမႃး ၶႃႈၵေႃႈႁဵတ်းသင်လႃႇ ၵႂႃႇတူၺ်းၵူၼ်းၸိူဝ်းဢၼ်တုၵ်ႉၶယၢပ်ႇၽိုတ်ႇ ၵူၼ်းၸိူဝ်းဢၼ်ဢမ်ႇမီးတိၼ် ဢမ်ႇမီးမိုဝ်းႁေ တေႃႇသူႈၶိုၼ်ႈယႂ်ႇမႂ်ႇသုင် ဝၼ်းမိူဝ်ႈၼႆႉ ဢဝ်ၶဝ်ၸိူဝ်းၼႆႉမႃးပဵၼ်ႁႅင်းၸႂ်ၵၼ်မႃးၶႃႈ။ ၼၼ်ႉၵေႃႈပဵၼ် ၼႅတ်ႉဝိူတ်ႉၸေႇသီႇ ၸိုဝ်ႈမၼ်း မၼ်းၵိူတ်ႇတီႈဢေႃးသတြီးယႃး မၼ်းၵိူတ်ႇဢွၵ်ႇမႃးၼၼ်ႉ ဢမ်ႇမီးတိၼ် ဢမ်ႇမီးမိုဝ်း တီႈၸႃႉၵႂႃႇၵိူတ်ႇၼႂ်းႁူင်းယႃ ၵိူတ်ႇမႃး ပေႃႈမၼ်းၶဝ်ႈၵႂႃႇတူၺ်းလုၵ်ႈမၼ်း ၶဝ်ႈတူၺ်းၼႂ်းႁူင်းယႃၼႂ်းလုၵ်ႈမၼ်းၼၼ်ႉၼႃႇ ႁၼ်လုၵ်ႈမၼ်းဢမ်ႇမီးတိၼ် ဢမ်ႇမီးမိုဝ်း ၵေႃႈပဵၼ်ပေႃႈၸႂ်တူၵ်းပၢႆႈ ဢမ်ႇယုမ်ႇဢႃႈ ဢမ်ႇယုမ်ႇ ႁႂ်ႈၵႂႃႇထၢမ်မေႃယႃဝႃႈ မေႃယႃၶႃႈ ၼႆႉၸွင်ႇၸႂ်ႈလုၵ်ႈၶႃႈတႄႉတႄႉႁႃႉ။ ၵေႃႈလႄႈ မေႃယႃဝႃႈ ၶိုၼ်းမႃးၼႄသၢႆမၢႆဝႃႈ ပဵၼ်လုၵ်ႈမႂ်းတႄႉတႄႉယဝ်ႉ ၵိူတ်ႇမႃးဢမ်ႇမီးတိၼ် ဢမ်ႇမီးမိုဝ်း ၵေႃႈလႄႈ ပေႃႈၵေႃႈ ၸႂ်တူၵ်းႁႅင်းၼႃႇလႃႈ ပွၵ်ႈၼႂ်းႁွင်ႈယႃမႃး မႃးႁၢႆႉ ယဝ်ႉၵေႃႈ ဢၼ်လုၵ်ႈမၼ်းပဵၼ်ၼၼ်ႉၼႃႇ ဢၢႆႈၵေႃႉၼၼ်ႉၼႃႇ မီးတိၼ်မီးမိုဝ်းၼႃႇ ထိုင်မႃးဢႃႇယု 12 ၼႆႉ ၶိုၼ်ႈႁူင်းႁဵၼ်းလႆႈမိူၼ်ပိူၼ်ႈဢႃႈ မၼ်းၵေႃႈဝူၼ်ႉဢႃႈ တႃႇၵဝ်တေယူႇလႆႈၵိၼ်လႆႈမိူဝ်းၼႃႈၼၼ်ႉ ၵဝ်တေလႆႈပိုင်ႈဢိင်တူဝ်ၸဝ်ႈၵဝ်ႇၵဝ် တူဝ်ၸဝ်ႈၵဝ်ႇၵဝ်ၼႆႉ တေလႆႈပူၵ်းပွင်တူဝ်ၸဝ်ႈၵဝ်ႇၶိုၼ်း။ တူဝ်ၵဝ်ၸႂ်ၵဝ်ၼႆႉ ပေႃးၵဝ်ဢမ်ႇၵေႃႉပူၵ်းပွင် ပေႃးၵဝ်ဢမ်ႇၵေႃႉႁဵတ်းသၢင်ႈ ဝၼ်းၼိုင်ႈမႃး သင်ၵဝ်ဢမ်ႇမီးပေႃႈမႄႈၵဝ်မႃး ၵဝ်တေလႆႈယၢပ်ႇတုၵ်ႉၶ ပေႃးၵဝ်ဢမ်ႇႁဵတ်းဝႆႉဝၼ်းမိူဝ်ႈၼႆႉ မၼ်းဝႃႈၼႃႇ ဝၼ်းမိူဝ်ႈၼႆႉၼႆႉ မၼ်းမီးတိၼ်မိုဝ်းၼႃႇ ၵႂႃႇမွၵ်ႇလၢတ်ႈပၼ် ၵႂႃႇမွၵ်ႇလၢတ်ႈၶေႃႈၵႂၢမ်းပၼ်ၼႃႈၵူၼ်းၼၼ်ႉၼႃႇ။ ၵမ်းၼႆႉ ၶႃႈတူၺ်းၸိူင်ႉၼႆႁမ်ႉၼႃႇဝႃႈ တူၺ်းၸိူင်ႉၼႆ ဢဝ်ပဵၼ်ႁႅင်းၸႂ်တူဝ်ၸဝ်ႈၵဝ်ႇမႃး ၵၢၼ်သင်ၵေႃႈလီ nobody is perfect မီးၽႂ်သေၵေႃႉဢၼ်တဵမ်ထူၼ်ႈ။ ၵူၼ်းႁဝ်းၼႆႉ ၵိူတ်ႇမႃးဝၼ်းမိူဝ်ႈၼႆႉ မီးမိူဝ်ႈၼႆႉ မီးတၢင်းႁူႉဝၼ်းမိူဝ်ႈၼႆႉ ၶိုၼ်ႈယႂ်ႇမိူဝ်ႈၼႆႉ မီးၽႂ်သေၵေႃႉ။ မၼ်းယူႇတီႈလွင်ႈတၢင်းၶတ်းၸႂ်လႄႈ ယူႇတီႈလွင်ႈတၢင်း ၵၢၼ်ယူႇယမ်တူဝ်ၸဝ်ႈၵဝ်ႇလႄႈ ႁဵတ်းသၢင်ႈၵႂႃႇ။ တေတူၵ်းသုမ်းမိူၼ်ၼိုင်ႈပွၵ်ႈသွင်ပွၵ်ႈဝႆႉလႄႈ တေယွမ်းသုမ်းၵႂႃႇၼၼ်ႉ ႁႃးၼႆႉ ပဵၼ်ၵူၼ်းယွမ်းၵၢၼ်ႉငၢႆႈၼႃႇ။ ၵၢၼ်ဢွင်ႇမႅင်ႇၶိုၼ်ႈယႂ်ႇမႂ်ႇသုင်ဝႃႈၼႆ မၼ်းၵႆႉယူႇပၢၼ်လင်ၼႃႇ မၼ်းယူႇယွမ်းၼႃႇ။ ပေႃးပိူၼ်ႈႁဵတ်းပဵၼ်လႆႈ ၵဝ်တိုၼ်းတေႁဵတ်းႁႂ်ႈပဵၼ်လႆႈ။ ပိူၼ်ႈၵေႃႈၵိၼ်ၶဝ်ႈ ၵဝ်ၵေႃႈၵိၼ်ၶဝ်ႈ ၵွပ်ႈသင်လႄႈ ႁဝ်းတေႁဵတ်းပဵၼ်လႆႈ။ ၵိူတ်ႇပဵၼ်ၵူၼ်းမႃး 1 ဝၼ်းၼႆႉ လႆႈၶၢမ်ႇၶၢဝ်းယၢမ်း 24 ၸူဝ်ႈမူင်းမိူၼ်ၵၼ်ၼႃႇ။ 1 ပီ 1 ပီၵေႃႈ ႁဝ်းလႆႈၶၢမ်ႈပူၼ်ႉမိူၼ်ၵၼ် 365 ဝၼ်းၼေႃႈ။ ၼႂ်းၶၢဝ်းတၢင်း 1 ပီၼႆႉ ႁဝ်းလႆႈၽၢၼ်ႇမႃးၸွမ်းၵၼ်ၼႆႉ မၢင်ၵေႃႉၼႆႉ ၶိုၼ်ႈယႂ်ႇမႂ်ႇသုင်မၢၵ်ႈမီးဢႃႈ၊ မၢင်ၵေႃႉ ၽၢၼ်ၵႂႃႇႁႅင်းလိူဝ်သေၵေႃႈမီးဢႃႈ။ ပေႃးမႃးထတ်းသၢင်တူၺ်း ပေႃးမႃး လီပဵၼ်တူၺ်း တေပဵၼ်ၵဵဝ်ႇၵပ်းလွင်ႈ ၵၢၼ်တူၼ်ႈႁႅင်းၸႂ်ၼႆႉၶႃႈၼႃႇ။ ပႃးၸဵမ်ၵဝ်ၶႃႈ ပေႃးႁၼ်လွင်ႈယၢပ်ႇၽိုတ်ႇ လွင်ႈတုၵ်ႉၶၼႆႉ လွင်ႈသုၵ်ႉၸႂ်ၼႆႉၼႆႉ ႁႅင်းၸႂ်ၼႆႉတူၵ်းဢႃႈ မီးဢႃႈ။ လိူဝ်သေဝႃႈ ႁဝ်းႁႅင်းၸႂ်တူၵ်း ႁဝ်း တုၵ်ႉၶဝၼ်းမိူဝ်ႈၼႆႉၼႆႉ တေလႆႈတွင်းဝႆႉၼႂ်းဢူၵ်းႁဝ်းဝႆႉဝႃႈ ယၢပ်ႇၽိုတ်ႇဝၼ်းမိူဝ်ႈၼႆႉ တႃႇသႃႇမိူဝ်ႈၽုၵ်ႈ။ ၸၢတ်ႈပၢၼ်ၵူၼ်းႁဝ်းၼႆႉ မၼ်းမိူၼ်ၼင်ႇၼမ်ႉပၢင်ႇလၢႆႇ၊ မၼ်းမိူၼ်ၼင်ႇၼမ်ႉ ၶိုၼ်ႈၶိုၼ်ႈလူင်းလူင်း ၶိုၼ်ႈၶိုၼ်ႈလူင်းလူင်း။ ၵႂၢမ်းတႆးႁဝ်းမီးလူး မီးၵၢင်ဝၼ်းတူၵ်းၵေႃႈ မီးဝၼ်းၶိုၼ်ႈၶိုၼ်ႈၶိုၼ်ႈ။ ၾူၼ်တူၵ်းဝၼ်းမိူဝ်ႈၼႆႉၵေႃႈ မိူဝ်ႈၽုၵ်ႈ ၽႃႉၸင်ႇပၢင်ႇ။ ၸၢတ်ႈပၢၼ်ၵူၼ်းႁဝ်းၵေႃႈ မိူၼ်ၵၼ်ၼႃႇ၊ ယၢပ်ႇၽိုတ်ႇၽၢၼ်ဝၼ်းမိူဝ်ႈၼႆႉ မိူဝ်ႈၽုၵ်ႈမႃး ႁဝ်းၸင်ႇမီးလႆႈ သင်ႁဝ်းမီးတၢင်းၶတ်းၸႂ်။ ၵွပ်ႈၼႆ ယႃႇပေယွမ်းၵၢၼ်ႉ ယုမ်ႇယမ်ဝႃႈ မႂ်းတိုၼ်းႁဵတ်းပဵၼ်လႆႈ။ ၵူၼ်းဢၼ်ၶိုၼ်ႈယႂ်ႇမႂ်ႇသုင်မႃး ဝၼ်းမိူဝ်ႈၼႆႉ ၶဝ်လႆႈယၢပ်ႇၽိုတ်ႇတုၵ်ႉၶလိူဝ်သေႁဝ်း။ ယၢပ်ႇၽိုတ်ႇတုၵ်ႉၶဝၼ်းမိူဝ်ႈၼႆႉၼႆႉ မိူဝ်ႈၽုၵ်ႈမႃး တွၼ်ႈတႃႇမႂ်း ဢၼ်ယၢပ်ႇၽိုတ်ႇတုၵ်ႉၶမႃး မိူဝ်ႈဝႃးၼႆႉ တေပဵၼ်လွင်ႈၶႆႈၶူဝ် လွင်ႈယႃၸႂ်ၼႂ်းၼိုင်ႈဢၼ်ၼေႃႈ။ ၵၢၼ်ငၢၼ်းသင်ၵေႃႈလီ မိူဝ်ႈပႆႇႁဵတ်းၵူၺ်းမၼ်းယၢပ်ႇ၊ ပေႃးႁဵတ်းမႃးၼႆႉ မၼ်းငၢႆႈငၢႆႈယူႇဝႆႉ။ ႁဵတ်းဢွၼ်ႇၵၢၼ်ဢီးဢွတ်းၵေႃႈလႆႈ ႁဝ်းတေယွမ်းၵၢၼ်ႉလႆႈဝႃႈ ယၢပ်ႇၽိုတ်ႇၼႃႇ တုၵ်ႉၶၼႃႇဢိူဝ်ႈၼႆ ႁဝ်းတေယွမ်းၵၢၼ်ႉၵၼ်ၼၼ်ႉ။ ႁဝ်းၵိူတ်ႇပဵၼ်ၵူၼ်းမႃးၼႆႉ ဢၼ်ပိူၼ်ႈၵႆႉၼၼ်ႉဝႃႈ ဢမ်ႇမျၢတ်ႈၵေႃႈ ယႃႇႁႂ်ႈသုမ်း ဢၼ်ဝႃႈ ပဵၼ်ၵူၼ်းသုမ်းလူင်သုမ်းၼၢၼ်တႄႉတႄႉ။ သင်ဝႃႈ ၶႂ်ႈၶိုၼ်ႈယႂ်ႇ ၶႂ်ႈမၢၵ်ႈမီးလႆႈမိူၼ်ပိူၼ်ႈ ၶႂ်ႈပဵၼ်ၽူႈၼမ်းၼႃႈမိူၼ်ပိူၼ်ႈၼႆ ၶတ်းၸႂ်ပၼ်ၶၢဝ်းယၢမ်း ဢၢၼ်ႇလိၵ်ႈၼမ်ၼမ်။ ပေႃးဢၢၼ်ႇလိၵ်ႈၼမ်ၼမ်ၼႆၵေႃႈ ႁဝ်းတေမီးလွင်ႈတၢင်းႁူႉတၢင်းၼမ်ၼမ်ၼမ်။ ပိူၼ်ႈႁဵတ်းႁိုဝ်ၶိုၼ်ႈယႂ်ႇ ပိူၼ်ႈႁဵတ်းႁိုဝ်မၢၵ်ႈမီးမႃးၼႆ ၵၢၼ်လွင်ႈၶိုၼ်ႈယႂ်ႇပိူၼ်ႈ လွင်ႈတုၵ်ႉၶပိူၼ်ႈၸိူဝ်းၼၼ်ႉ မၼ်းၸင်ႇမႃးပဵၼ်ၵၢၼ်ပၼ်ႁႅင်းၸႂ်တူဝ်ၸဝ်ႈၵဝ်ႇၶိုၼ်း။ ဝၼ်းမိူဝ်ႈၼႆႉ ၵၢၼ်ဢၼ်ႁဝ်းမႃးႁဵတ်းႁႂ်ႈဢၼ်ဢွင်ႇမႅင်ၼႆႉ ၵဵဝ်ႇၵပ်းလွင်ႈၵၢၼ်ႁႅင်းၸႂ်ၵေႃႈလမ်ႇလွင်ႈ။ ဢီႈသင်ပဵၼ်သင် ၵဵပ်းမႃးသႂ်ႇၼႂ်းၸႂ် သင်ၵေႃႈၵဵပ်းမႃးသႂ်ႇၼႂ်းၸႂ် ၵူႈၸိူဝ်ႉၵူႈလွင်ႈၼႆ ပေႃးႁိုင်မႃးၼႆ ဢွၵ်းႁဝ်းၼႆႉ ႁဵတ်းၵၢၼ်လႆႈဢႃႈ ဢွင်ႇႁႅင်းၼႆလႄႈ သင်ပဵၼ်ၶွမ်းၵေႃႈ ၵႆႉပဵၼ်ဢႄႇဝႃႈၼႃႇ။ တေယင်းဝၼ်းမိူဝ်ႈၼႆႉၵႂႃႇ သင်ဝႃႈမႆႈယိင်းဢၢၼ်းမႃး ၶႂ်ႈပဵၼ်ၽူႈယႂ်ႇၵူၼ်းလူင် ၶႂ်ႈပဵၼ်ၽူႈမၢၵ်ႈမီး ၶႂ်ႈပဵၼ်ၽူႈမီးပိင်ႇၺႃႇၼႆ ၶတ်းၸႂ်ပူၵ်းပွင်တူဝ်ၸဝ်ႈၵဝ်ႇလႄႈ ႁႂ်ႈတူဝ်ၸဝ်ႈၵဝ်ႇမီးႁႅင်းၸႂ်ၵႂႃႇၼၼ်ႉၼႃႇ။ တေဢဝ်ဝၼ်းမိူဝ်ႈၼႆႉၵႂႃႇ ႁဝ်းဢွၼ်ၵၼ် ၶတ်းၸႂ်ႁဵတ်းၵၢၼ် တွၼ်ႈတႃႇတူဝ်ၸဝ်ႈၵဝ်ႇ ၶိုၼ်ႈယႂ်ႇမႂ်ႇသုင်ၵႂႃႇ ႁႂ်ႈၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း ၶိုၼ်ႈယႂ်ႇမႂ်ႇသုင်ၵႂႃႇ ၸွမ်းတၢင်းၼႃႈၼၼ်ႉလႄႈ ပုၼ်ႈၽွၼ်းမၼ်း မီးတီႈႁဝ်းႁႃးတင်းမူတ်းမူတ်းဢႃႈ။ တႃႇတူဝ်ၸဝ်ႈၵဝ်ႇ တေၶိုၼ်ႈယႂ်ႇမႂ်ႇသုင်မိူဝ်းၼႃႈလႄႈ တႃႇတေမၢၵ်ႈမီးလီပိူၼ်ႈ ၸၢတ်ႈပၢၼ်တူဝ်ၸဝ်ႈၵဝ်ႇ လႅပ်ႈလၢႆႈၵႂႃႇၼၼ်ႉ မၼ်းယူႇတီႈၼႂ်းၵမ်မိုဝ်းတူဝ်ၸဝ်ႈၵဝ်ႇၼႆႉၵူၺ်း။ ပေႃးတူဝ်ၸဝ်ႈၵဝ်ႇ ယိင်းဢၢၼ်းဝႃႈ ၵဝ်တိုၼ်းႁဵတ်းပဵၼ်လႆႈ ၵၢၼ်သင်ၼႆႉ တိုၼ်းႁဵတ်းႁႂ်ႈပဵၼ်လႆႈ ဢၼ်ၼၼ်ႉႁဵတ်းပဵၼ်လႆႈၼႆႉ မီးသင်သေမဵဝ်း ၼႂ်းလူၵ်ႈၵမ်ႇၽႃႇလူင်ၼႆႉ တေႃႈၼင်ႇ ဢမ်ႇလိူဝ်လႆႈႁႅင်းၵူၼ်း ပၢႆးဝူၼ်ႉၵူၼ်းႁဝ်းႁဵတ်းလႆႈ ၼႃႇ။ ၽြႃးပဵၼ်ၸဝ်ႈၽၢၼ်ႇလႆႈ ငိၼ်းလႆႈမႃး ႁဝ်းယၢမ်ႈထွမ်ႇမႃးၼႂ်းပိုၼ်း ႁဝ်းယၢမ်ႈထွမ်ႇမႃးၼႂ်းတြႃး ဝၼ်းမိူဝ်ႈၼႆႉ ၵူၼ်းၵေႃႈငိၼ်းလႆႈဢႃႈ။ ၵွပ်ႈသင်လႃႇ ၵွပ်ႈဝႃႈ ၶဝ်ယုမ်ႇယမ်တူဝ်ၸဝ်ႈၵဝ်ႇဝႃႈ ၵဝ်တိုၼ်းႁဵတ်းပဵၼ်လႆႈ။ ပေႃးမီးလွင်ႈယုမ်ႇယမ်တူဝ်ၸဝ်ႈၵဝ်ႇဝႃႈ ၵဝ်တိုၼ်းႁဵတ်းပဵၼ်လႆႈၼႆ မၼ်းတိုၼ်းႁဵတ်းလႆႈၵူႈမဵဝ်း။ ဝၼ်းမိူဝ်ႈၼႆႉ ႁဝ်းႁႅင်းၸႂ်တူၵ်းၵေႃႈ ၵွပ်ႈသင်လႄႈ ႁဝ်းႁႅင်းၸႂ်တူၵ်းလႃႇ ၵွပ်ႈပိူဝ်ႈဝႃႈ ႁဝ်းဢမ်ႇမီးလွင်ႈယုမ်ႇယမ်တူဝ်ၸဝ်ႈၵဝ်ႇဝႃႈ ႁဝ်းတေႁဵတ်းပဵၼ်လႆႈၼႃႇ။ ၶႂ်ႈပၼ်တၢင်းႁၼ်ထိုင်ၵေႃႈဝႃႈ ၶႂ်ႈပၼ်လၢႆး ၶႂ်ႈပၼ်သဵၼ်ႈတၢင်း ၸိၼ်ႉၼီႇသဵၼ်ႈတၢင်းၵေႃႈဝႃႈ ႁႅင်းၸႂ်တူၵ်းမိူဝ်ႈလႂ် ႁႂ်ႈဝူၼ်ႉႁၼ်ထိုင် ဢၼ်မိူဝ်ႈဝႃးၼၼ်ႉၶိုၼ်း။ ႁဵတ်းသင်လႄႈ ၵဝ်မႃးထိုင်လႆႈဝၼ်းမိူဝ်ႈၼႆႉ ၵဝ်မႃးထိုင်လႆႈတီႈၼႆႈဝၼ်းမိူဝ်ႈၼႆႉၼႆႉ ပဵၼ်ၼမ်ႉၵတ်ႉတူဝ်ၸဝ်ႈၵဝ်ႇယဝ်ႉ ဝႃႈယႃႇပေလိုမ်း။ ၵမ်းၼႆႉ ဝၼ်းမိူဝ်ႈၼႆႉ ၵဵဝ်ႇၵပ်းလွင်ႈၵၢၼ်ပၼ်ႁႅင်းၸႂ်ၵေႃႈဝႃႈ ၵၢၼ်ပၼ်တၢင်းႁူႉဢၼ်ပွတ်းၵေႃႈဝႃႈ ၶႃႈၶႂ်ႈမႃးၽၢၵ်ႇထိုင် ဢူၺ်းၵေႃႉၶဝ် လႄႈ ၸဵမ်ၽူႈတူၺ်းဝီႇတီႇဢူဝ်ႇၶဝ် သင်ဝႃႈမီးဢၼ်မႂ်ႇမႃး ၶႂ်ႈႁူႉၸွမ်း ၶႂ်ႈပဵၼ်ဢပ်ႉတဵတ်ႉၸွမ်းၵူႈၶၢဝ်းၼႆၵေႃႈ တိတ်းတၢမ်းမႃးတီႈ ၾဵတ်ႉပုၵ်ႉ ၶႃႈၸၢႆးသႅင်သိုၵ်း ၵႃႈတီႈ ယူႇထုပ်ႉၵေႃႈ သပ်ႉသၶရၢႆႉ မႃးတီႈၸၢႆးသႅင်သိုၵ်းလႆႈ။ ၶႂ်ႈႁူႉလွင်ႈၼႆႉသေၼႆႉထႅင်ႈၼႆၵေႃႈ ၶဝ်ႈမႃးတီႈၼႂ်းဝႅပ်ႉသၢႆႉၶႃႈ www.jaisaengsook.com ၶႃႈၼေႃႈ။ ယိၼ်းၸူမ်းၼမ်ၼမ်ၶႃႈ။ ဝၼ်းမိူဝ်ႈၼႆႉ ဢူၺ်းၵေႃႉၶဝ် ဢၼ်မႃးပၼ်ဢဵၼ်ပၼ်ႁႅင်း ဢၼ်ပႆႇၶဝ်ႈတူၺ်းၼၼ်ႉၶႃႈၼႃႈ။ ယိၼ်းၸူမ်းၼမ်ၼမ်ၶႃႈ။ မႂ်ႇသုင်ၶႃႈ။